ၶီၽႄႈမႂ်ႇၼႃႇ တၼ်ႇႁႃႇပၢၼ်တုင်းပုၵ်ႉ ပူၵ်းမုင်းထူမ်ႈလေႃးၵတင်းသၢင်ႇ ဢေႃးၶၵႃႇမႃႇ။ ၽြႃးပဵၼ်ၸဝ်ႈ ၶိုၼ်ႈၼိူဝ်ၸိၵ်းၸွမ်ၽီသၢင်သတ်းၵူၼ်း မိူၼ်ၸိူင်ႉၸွင်ႈၸွင်ႈၽိူၵ်ႇၽီၶၢဝ်လူင်ၼၼ်ႉလႄႈ ဝႆႉပၼ်သုတ်ႉတၼ်ႇ ဝႆႉမီးဢၽိထမ်ႇမၼ်ႇ ပဵၼ်ဢၼ်မီးတေႃႈလဵဝ်ၼႆယဝ်ႉ။ မီးလႂ် ပရိယတ်ႉတိတထမ်ႇမပႃႇလ ၼႂ်းပိၺ်ႇၺဝႁႃႇရတၢင်ႇ ၸိုဝ်ႈမၼ်း ပရိယတ်ႉတိ ပဵၼ်လွင်ႈဢၢၼ်ႇလွင်ႈသွၼ် လိၵ်ႈလၢႆးပၢႆပိင်ႇ တြႃးၵျၢမ်းၵၢၼ်ႇ ဢၼ်ဢွၼ်ႁဵတ်းသႃႇၸၢၼ်ႇပွႆး သႃႇမေးပွႆးၼႆယဝ်ႉ။ ပရိယတ်ႉတိ တထမ်ႇမ တြႃးသူႇတေႃႇၵွင်း ဢၼ်ၸဝ်ႈၵူၼ်းလီ တြႃးၸဝ်ႈၵူၼ်းလီဝႃႈ ဢၼ်ဝႃႈၽြႃးၼႆႉၼႃႇ ပေႃးဝႃႈထိုင်မႃးၼႆၸိုင် သင်ၸိူဝ်ႉဝႃႈ တႆးမိူင်းဢႃႇသၢၼ်ႇႁဝ်းၶဝ် ၽႅဝ်မႃးတီႈႁဝ်းၼႆႉ ပေႃးၼႆ တၵႃႇယိင်းၸၢႆးၶဝ် တေလႆႈယိၼ်းလီလီၼေႃႈ။ ၽူႈလီၸဝ်ႈဢႃႈ ၽူႈလီလူင်ပဵၼ်ၸဝ်ႈဢႃႈ ၽူႈလီလူင်ပဵၼ်ၸဝ်ႈၼႆႉ ပဵၼ်ၽြႃးပဵၼ်ၸဝ်ႈၼၼ်ႉၼႃႇ ၽူႈလီၸဝ်ႈ။ ႁဝ်းၵေႃႈမႃး ၽြႃး ဝႃႈၽႂ်ၼႆဢႃႈ ၽြႃးၸဝ်ႈ ၽြႃးၼႆႉ ထၢမ်တူၺ်းမႃးလူး ၶဝ်ဝႃႈၽယႃး ဝႃႈၼႆၵေႃႈ ဢမ်ႇၵဝ်ႇယဝ်ႉ ၶႄႇႁွင်ႉၽူႈယႂ်ႇ ပႃႇလိတေႃႇဝႃႈ ပုတ်ႉထ ၽူႈလီ ၽူႈလီလူင်ပဵၼ်ၸဝ်ႈ ဝႃႈၼႆ ၽူႈလီလူင်ပဵၼ်ၸဝ်ႈလႄႈ ၽြႃးလူင်ပဵၼ်ၸဝ်ႈ ႁဝ်းဝႃႈၼၼ်ႉ မၼ်းပဵၼ်ၽူႈလီလူင်ပဵၼ်ၸဝ်ႈၼၼ်ႉၼႃႇ။ ပဵၼ်ၵႂၢမ်းတႆးႁဝ်း တြႃးၼႃႇ ပဵၼ်တႃႇလီယႃႇၸဝ်ႈ တႃႇလီယႃႇၸဝ်ႈ တႃႇလီၸဝ်ႈ ထုၵ်ႇဝႃႈၼႆ ပေႃးဝႃႈႁၼ်ထိုင် တႃႇလီယႃႇၸဝ်ႈ သင်ဝႃႈ တႆးႁဝ်းမိူင်းဢႃႇသၢၼ်ႇ ၽႅဝ်မႃးဝႃႈၼႆ တၵႃႇယိင်းၸၢႆးႁဝ်းၶဝ်တႄႉ တေယုမ်ႇယမ်ယဝ်ႉ ႁဝ်းသြႃႇလၢတ်ႈ ႁဝ်းတႄႉ လႆႈၵူႈတူၺ်းတူႈထူပ်း လႆႈႁဵတ်းၵေႃႉၵၼ်မႃး မိူဝ်ႈသတ်ႉထသင်ႇၶယၼႃႇတၢင်ႇၼၼ်ႉလႄႈ ပဵၼ်ၵႂၢမ်းႁဝ်းႁွႆး ဢၼ်ဝႃႈၼၼ်ႉ လႆႈႁူႉၸၵ်းမႃးၼေႃႈ တႃႇလီယႃႇၸဝ်ႈၼႆႉ ႁဵတ်းႁႂ်ႈတႃႇလီၸဝ်ႈၼႆႉ ႁူႉႁၼ်ထူမ်ႈလေႃးၵ 31 ၶူင်းၼႆလႄႈ တိပူႇဢၺၢၼ်ႇတေႃႇ ၽြႃးပဵၼ်ၸဝ်ႈၼႆႉ ပုပ်ႉပေႇၼိဝႃႇတ တိပ်ႉပၸၵ်ႉၶု ဢႃႇသဝၵ်ႉၶယၺၢၼ်ႇတေႃႇ ႁူႉႁၼ်တင်းမူတ်းတင်းသဵင်ႈ။ ၸင်ႇဝႃႈ တႃႇလီယႃႇၸဝ်ႈၼႆႉ ပဵၼ်တြႃးၸဝ်ႈၼႆယဝ်ႉ။ ၸင်ႇဝႃႈ တြႃးၸဝ်ႈၵူၼ်းလီ ၸဝ်ႈၵူၼ်းလီၼႆႉ ပဵၼ်ၽြႃးပဵၼ်ၸဝ်ႈႁဝ်းယဝ်ႉ။ ယဝ်ႉ သုတ်ႉတၼ်ႇဝိၺိၺ်ႇၼၼ်ႉ သုတ်ႉတၼ်ႇဢၽိထမ်ႇမႃႇၼၼ်ႉ လႄႈသင် ဝိၺိၺ်ႇဝႃႈၼၼ်ႉၵေႃႈ ပိၺ်ႇၺႃႇဝႆႉယဝ်ႉ ဢၼ်ဝႃႈၼၼ်ႉ ပဵၼ်ဢၼ်တၵႃႇတၵႃႇမႃႉယိင်းတႆးႁဝ်းၶဝ် တင်းမူတ်းတင်းသဵင်ႈ။ ဢမ ၽၼ်ႇတေ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵဝ်ၶႃႈဢမ်ႇဢဝ်ပိူၼ်ႈတၢႆတီႈၶႃႈယဝ်ႉ၊ လွင်ႈဢဝ်ပိူၼ်ႈတၢႆၼၼ်ႉ ၶႃႈဢမ်ႇပႄႉဝႄႈတီႈၶႃႈယဝ်ႉ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ လွင်ႈလၵ်ႉၶူဝ်းၶွင်ပိူၼ်ႈၼၼ်ႉ ၶႃႈဢမ်ႇပႄႉဝႄႈတီႈၶႃႈယဝ်ႉ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ လွင်ႈၽိတ်းၽႅတ်ႇၵႃႇမေႇသုၼၼ်ႉ ၶႃႈဢမ်ႇပႄႉဝႄႈတီႈၶႃႈယဝ်ႉ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ လွင်ႈမုသႃႇဝႃႇတႃႇ ၽရုသဝႃႇတႃႇ ဢသႃႇမိၵႂၢႆႇၵႃႈ ၶႃႈဢမ်ႇပႄႉဝႄႈတီႈၶႃႈယဝ်ႉ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ လွင်ႈၵိၼ်လဝ်ႈသုတ်းလဝ်ႈမဝ်းၵမ်ၸိူဝ်းၼၼ်ႉ ၶႃႈဢမ်ႇပႄႉဝႄႈတီႈၶႃႈယဝ်ႉ ၼႆယဝ်ႉ။ ဢၼ်တၵႃႇတၵႃႇမႃႉယိင်းၸၢႆးၶဝ် ဢၼ်ၼိုင်ႈၵေႃႈ ဢမၽၢၼ်းတေသေ ဢမၽၢၼ်းတေၼေႃႈ။ ႁဝ်းမိူဝ်းႁေႃးတြႃး ၼႂ်းမိူင်းၼွင်ၵမ်းၼႆႉတႄႉ ၵွပ်ႈပိူဝ်ႈၶေႃးၵျွင်းၶဝ်ၵေႃႈ ဢမ်ႇဢိုတ်းတႄႉ ၽူၼ်မႃးယမ်းၼမ်ၼႃႇၼေႃႈ၊ ယမ်းပႅတ်ႈတင်းၵျွင်းဢႃႈယဝ်ႉ။ ႁဝ်းသြႃႇပၼ်ၶိင်ၼၼ်ႉ ၶဝ်ဢမ်ႇဝႆႉဢႃႈ၊ ဢမ်ႇၽၢၼ်းတေၵေႃႈ ဢမ်ႇဝႆႉဢႃႈ။ ႁဝ်းဝႃႈၸိူင်ႉၼႆ ၽူၼ်ယမ်းၽၢၼ်းတေ တိသရၼေႇၼ သႁ ၼႆ ၵမ်ႈၽွင်ႈသမ်ႉဝႃႈၸွမ်းၼင်ႇၵဝ်ႇၼေႃႈ။ ႁဝ်းသြႃႇတႄႉ ဝႃႈၸွမ်းၵျွင်းၶဝ်ၼႃႇ၊ ၶေႃးၵျွင်းၶဝ်ဢမ်ႇဢိုတ်း ၽူၼ်ယမ်း မၢင်ၶေႃႈမုၼ်ၸဝ်ႈၶဝ်ၸိူဝ်းၼႆႉ ဢၼ်တၵႃႇဢမ်ႇယုတ်းၵၼ် ၵျွင်းၶဵမ်းမီးႁိုမ်ႁိုမ်ၼႃႇ။ ႁဝ်းမုၼ်ၸဝ်ႈမိူဝ်ႈဝၢၼ်ႈၶဝ် ၽူၼ်ယမ်းၽၢၼ်းတေ တိသရၼေႇၼ သႁ ၼႆ ၵမ်ႈၽွင်ႈသမ်ႉဝႃႈၸွမ်းယူႇတႄႉ။ ၼႆႉ လွင်ႈၵိၼ်လဝ်ႈမဝ်းၵမ်ၸိူဝ်းၼၼ်ႉ ဢၼ်တၵႃႇၶဝ် ဢမၽၢၼ်းတေယဝ်ႉၼၼ်ႉၼႆႉ ၼႆႉပဵၼ်ဝိၼိတေႃႇယဝ်ႉဝႃႈ ဝိၼိတေႃႇ ၼႆယဝ်ႉ။ ဢၼ်ဝႃႈ ႁဝ်းၸဝ်ႈဢၼၼ်ႇတႃႇ ဝၼ်းလိုၼ်းမိူဝ်းၼႃႈ တေပဵၼ်ဢၼ်သင်ႇသွၼ်သုမႃႉသူယဝ်ႉ ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈ မဵဝ်းတူဝ်လူင် ပူင်ဝႆႉတီႈၸဝ်ႈဢၼၼ်ႇတႃႇ ပဵၼ်တႃႇသင်ႇသွၼ်သုမႃႉသူ ၵဝ်ႁဝ်းႁႃးသြႃႇတၵႃႇ တင်းမူတ်းတင်းသဵင်ႈယဝ်ႉ။ ၼႆႉပဵၼ်ၵမ်ႇမသၵတႃႇၵၢမ်ႇ တႃႇၵူၼ်းႁိူၼ်းၼႃႇ။ ပေႃးၵမ်သိၼ်သီႇလႁႃႈပႃးၼႆႉ ၵမ်ႇမသၵတႃႇၵၢမ်ႇ ယဝ်ႉၵမ်းၼႆႉ ရႁၢၼ်းသႃႇမၼေႇႁဝ်းၶဝ် တင်းမူတ်းတင်းသဵင်ႈ ပေႃးၼႆၸိုင် ၸဝ်ႈသၢင်ႇသႃႇမၼေႇၶဝ်ၼႆႉ လိၼ် 10 ပိူင် တၢၼ်ႇ 10 ပိူင် ၵႃႇတၵဝူတ်ႈ 14 သႄႇ ၶီႈယႃႈ 75။ ဢသၢၵ်ႈၸိူဝ်းၼႆႉ လွင်ႈၵျၢင်ႉတၢင်းၵမ် တင်းမူတ်းတင်းသဵင်ႈၼႆႉ ပဵၼ်ဢၵျၢင်ႉသိၼ်သီႇလ ၸဝ်ႈသၢင်ႇၶဝ်ၸဝ်ႈ ဢွၼ်တိုဝ်းၵမ်ပၼ်မၼ်းဝႃႈၼႆ ပဵၼ်ဝိၼႄး ပဵၼ်ဝိၼႄး တွၼ်ႈၽၢႆႇၼႂ်းပိၺ်ႇၺႃႇဝႆႉၼၼ်ႉယဝ်ႉ။ ရႁၢၼ်းႁဝ်းၵေႃႈ ၼင်ႇၼႆၼင်ႇၵဝ်ႇယဝ်ႉ။ သိၵ်ႉၶႃႇပုၵ်ႈ 227 ၼၼ်ႉၵေႃႈ ႁူမ်ႈၶဝ်ႈပႃးၵၼ် ၼႂ်းၵႃႈဝူတ်ႈ 14 သေၶီႈဢၼ် 75 ၸိူဝ်းၼၼ်ႉ ႁူမ်ႈၶဝ်ႈပႃးၵၼ်မူတ်းမူတ်းၼင်ႇၵဝ်ႇ။ ၼႆႉပဵၼ်ဝိၼႄးတေႃႇဢၼ်ၽြႃးယဝ်ႉ ပိၺ်ႇၺႃႇဝႆႉၼၼ်ႉယဝ်ႉ။ ဢၼ်ဢုၼ်ၶမ်းၽြႃးပဵၼ်ၸဝ်ႈ ၶိုၼ်ႈပဵၼ်ၸိၵ်းၸွမ် ၽီသၢင်သတ်းၵူၼ်း ႁူႉႁၼ်မႃး တြႃး 84,000 လႄႈ ၸႅင်ႈၸဝ်ႈဝႆႉပၼ်ၼၼ်ႉ ၸိုင်ဝႃႈ ဢမ်ႇၵွႆဢမ်ႇႁၢႆသေယဝ်ႉ လုၵ်ႉႁူႇတူဝ်ဝူၼ်ႉဝူၼ်ႉ ပေႃးၼင်ႇလိူၼ်ဢွၵ်ႇၵၼ်ႇ ပေႃးၼင်ႇဝၼ်းဢွၵ်ႇမႂ်ႇ ယႂ်ႇၸိုၼ်ႈၶိုၼ်ႈသုင်သေလႄႈ ၸင်ႇဝႃႈမႃးႁိူဝ်ႈလႅင်းဢွၼ်ႇၼႂ်းသိုင်ႇတိူင်း မိူင်းပၢင်လူင်ႁဝ်းၵေႃႈ လိူဝ်မိူဝ်ႈၵႆႈ မိူဝ်ႈၸႃႉတႄႇႁူဝ်ၵႂၢမ်း တၵႃႇတၵႃႇမႃး ယိင်းၸၢႆးၶဝ် ၵၢၼ်လီမုၼ်မၢၵ်ႈ ၵၢၼ်ၽၵ်းမုၼ်ႁႅင်း ၸင်ႇလႆႈမႃးၸိုင်ပုတ်ႉၽုၵ်ႉၺႃးၼေႃႈ။ ၵၢမ်ႇယႂ်ႇ ၸင်ႇလႆႈမႃးၺႃး သႃႇသၼႃႇၽြႃးပဵၼ်ၸဝ်ႈၼႆႉ။ ပေႃးၵၢမ်ႇဢမ်ႇယႂ်ႇ ပေႃးၼႆၸိုင် ဢမ်ႇမႃးၺႃး သႃႇသၼႃႇၽြႃးပဵၼ်ၸဝ်ႈ။ ဢၼ်ဢွၼ်ၵၼ်မႃးၺႃး သႃႇသၼႃႇၽြႃးပဵၼ်ၸဝ်ႈသေလႄႈ ဢၼ်ဢွၼ်ၵၼ်ၵျၢင်ႉၵမ် သိၵ်ႉၶႃႇပုၵ်ႈ 227 ရႁၢၼ်းသင်ႇၶႃႇၶဝ်ၸဝ်ႈ ၼႆႉၵေႃႈ ၵၢမ်ႇမသၵ်ႉၵတႃႇ ၵၢမ်ႇရႁၢၼ်းၶဝ်ယဝ်ႉ။ တၵႃႇတၵႃႇမႃး ယိင်းၸၢႆးၶဝ် တင်းမူတ်းတင်းသဵင်ႈၼႆႉၵေႃႈ ၵမ်သိၼ်သီႇလႁႃႈပၢၼ်ႇ ၵၢမ်ႇမသၵ်ႉၵတႃႇ ၵၢမ်ႇယဝ်ႉ။ ၼႆႉ ပဵၼ်ငဝ်ႈႁၢၵ်ႈသၢၵ်ႈသေႇ ပဵၼ်ငဝ်ႈႁၢၵ်ႈဢမႃႇၶၢမ်ႇမၼ်းသေယဝ်ႉ ပေႃးၼႆၸိုင် တၵႃႇတၵႃႇမႃး ယိင်းၸၢႆးၶဝ် ပေႃးထပ်ႈသွၼ်ႉထႅင်ႈသိၼ် ပေႃးၼႆၸိုင် သိၼ်ပႅတ်ႇ သိၼ်ၵဝ်ႈ သိၼ် 10 ၼႆႉပဵၼ်မုၼ်းမၢၼ်ႇၶႄႇလႄႇမၼ်း မႃးလုပ်ႇတႃႇထႅင်ႈ ႁႂ်ႈမၼ်းႁၢင်ႈလီ တင်ႈတႄႇထႅင်ႈၽၢႆႇၼွၵ်ႈ မိူၼ်ၸိူင်ႉၼင်ႇ ဢမဵဝ်းမဵဝ်းၶႃႈၼေႃႈ။ မိူၼ်ၼင်ႇ ဢႅပ်ႉၵႅတ်ႉၵႅတ်ႉ တၵႃႇၶဝ်ၼႆႉတႄႉသင် ဢႅပ်ႇႁူႉၸႂ်ၵႂႃႇၼၼ်ႉ ဢၼ်ၼႆႉ လုပ်ႇတႃႁၵ်ႉတႃႁၼ်မၼ်းၼၼ်ႉ သိၼ်ပႅတ်ႇ သိၼ်ၵဝ်ႈ သိၼ် 10 ၼၼ်ႉ မိူၼ်ၸိူင်ႉလုပ်ႇတႃထႅင်ႈၼွၵ်ႈမၼ်းယဝ်ႉ။ ယၢင်ႇၼၼ်ၼေႃႈ ၵႃႈၼႆႉ ပေႃးမႃးၵျၢင်ႉၵမ်ထႅင်ႈ ဝိပသၼႃႇၵမ်ႇမထၢၼ်းတြႃး ပေႃးၼႆၸိုင် ၼၼ်ႉမႃးလုပ်ႇတႃထႅင်ႈတၢင်းၼွၵ်ႈမၼ်းယဝ်ႉ ဝႃႈၵၼ်ၼၼ်ႉ။ ၵမ်းၼႆႉ သမ်ႉတေမီးသင်လႃႇ ပေႃးၼႆ ပဵၼ်ပတိပတ်ႉတိသႃႇသၼႃႇ ၽြႃးပဵၼ်ၸဝ်ႈၼၼ်ႉ ပဵၼ်လွင်ႈၵျၢင်ႉၵမ်ဢၼ်ၼၼ်ႉလႄႈ တႄႇႁူဝ်ပိုင်းဢွၼ်တၢင်းၼႆႉ သီႇလ သမႃႇထိ ပိၺ်ႇၺႃႇ ၸင်ႇဝႃႈၼႆ မႃးပဵၼ်သိၵ်ႉၶႃႇသၢမ်ပႃး ဢၼ်ၵျၢင်ႉမႃးၵၢင်ႇတႄႇၼၼ်ႉယဝ်ႉ။ ၵမ်ႇမသၵ်ႉၵတႃႇၵၢမ်ႇၼႆႉ ပဵၼ်သီႇလၼၼ်ႉယဝ်ႉ။ ပေႃးမႃးၶဝ်ႈ တီႈၼႂ်းမၵ်ႉၵၢမ်ႇ ၵၢမ်ႇသၢမ်ယိူင်ႈ သီႇလ သမႃႇထိ ပိၺ်ႇၺႃႇ ပေႃးၼႆၸိုင် ၵမ်းၼႆႉ မႃးပဵၼ်ၵႃႇယၵၢမ်ႇသၢမ်ပႃး ဝၸီႇၵၢမ်ႇသီႇပႃး မၼေႃးၵၢမ်ႇသၢမ်ပႃးၼၼ်ႉ မႃးပဵၼ်ဢၼ်ၼၼ်ႉၵူၺ်းၼင်ႇၵဝ်ႇ။ ပဵၼ်ယဝ်ႉမၵ်ႉၵၢမ်ႇၵၢမ်ႇ ဢၼ်ဢွၼ်ၵၼ်လွတ်ႈၽေႃး သမ္မာသၸ်ႉၸႃႇ သမ္မာတိတ်ႉထိ သမ္မာသင်ႇၵပ်ႉပေႃး သမ္မာဝႃႇၸႃႇ သမ္မာကမ်ႇမၼ်ႇတေႃး သမ္မာဢႃႇၸီႇဝေႃး သမ္မာဝႃႇယႃႇမေႃး သမ္မာသတိ သမ္မာသမႃႇထိ ဢၼ်ဝႃႈၼၼ်ႉ ဢၼ်ဢပွႆႇသမ္မာသၸ်ႉၸႃႇၶဝ်လွတ်ႈလူင်ၼၼ်ႉ ပဵၼ်မၵ်ႉၵၢမ်ႇပႅတ်ႇပႃးၼၼ်ႉယဝ်ႉ။ ၼႂ်းမၵ်ႉၵၢမ်ႇပႅတ်ႇပႃးၼၼ်ႉ ပေႃးမႃးႁၵ်းႁဵတ်းသၢမ်တွၼ်ႈသေ ပေႃးၼႆၸိုင် မိူၼ်ၸိူင်ႉႁဝ်းလွတ်ႈၼႄ ၼမေႃးတသ်ႉသ မိူဝ်ႈၵႆႈၼၼ်ႉယဝ်ႉ။ မၼ်းမႃးၶိုၼ်းၵွႆငဝ်ႈမၼ်း သီႇလ သမႃႇထိ ပိၺ်ႇၺႃႇ။ သီႇလၼႆႉ မႃးႁၵ်းဢဝ်တွၼ်ႈၵၢင်ၼႆႉ ပဵၼ်သီႇလယဝ်ႉ။ သမႃႇထိၼႆႉ ပဵၼ်တွၼ်ႈတၢင်းပၢႆၼၼ်ႉယဝ်ႉ။ ပၢႆမၼ်းဢဝ်ၶိုၼ်းမႃးဝႆႉတၢင်းငဝ်ႈ ဢၼ်ငဝ်ႈမၼ်းၼႆႉ ၵႂႃႇဝႆႉတီႈပၢႆမၼ်းပုၼ်ႉယဝ်ႉ။ သမ္မာတိတ်ႉထိ သမ္မာသင်ႇၵပ်ႉပၼႆႉ ပဵၼ် ဢထိပိၺ်ႇၺႃႇ။ သမ္မာဝႃႇၸႃႇ သမ္မာၵမ်ႇမၼ်ႇတ သမ္မာဢႃႇၸီႇဝၼႆႉ ပဵၼ်ဢထိသီႇလ။ သမ္မာဝႃႇယႃႇမ သမ္မာသတိ သမ္မာသမႃႇထိၼၼ်ႉ ဢထိၸိတ်ႉတ။ တေႃႇဢထိသီႇလ ဢထိၸိတ်ႉတ ဢထိပိၺ်ႇၺႃႇ မီးဝႆႉသၢမ်ယိူင်ႈၸိူင်ႉၼၼ်ယဝ်ႉ။ ဢၼ်ၼႆႉ မီးတေႃႇဢၼ်ၽြႃးပဵၼ်ၸဝ်ႈ ပိၺ်ႇၺႃႇဝႆႉယဝ်ႉ ဢၼ်ဝႃႈၼၼ်ႉ ပေႃးမႃးၵျၢင်ႉၵမ်ၶဝ်ႈၼႂ်းမၵ်ႉၵၢမ်ႇၵၢမ်ႇမႃး ပေႃးၼႆ ယိင်ႈမႃးလႆႈဢၼ်လႂ် ၸွင်ႇတၵႃႇၶဝ် ပႃႈမေႃဝႆႈၽြႃးႁိုဝ်၊ တၵႃႇပႃးတၵႃႇ သြႃႇၶိုၼ်းသူၺ်ႇ ၸွင်ႇပႃႈမေႃဝႆႈၽြႃး မေႃဝႆႈယူႇၼေႃႈ။ ၼႆႉ မေႃဝႆႈၽြႃး ႁဵတ်းႁိုဝ်ဝႆႈၽြႃးၼၼ်ႉ။ ဢေႃႈ ၼႆႉ ဢဝ်ၸႂ်ယုမ်ႇယမ်တီႈၽြႃးပဵၼ်ၸဝ်ႈ ဢဝ်ဢမႃႇသတိယုၵ်ႉမိုဝ်းဝႃႈ မေႃတႄႉၸၢႆး ၸၢႆးမေႃတႄႉ။ ဢမႃႇသတိၼႆႉယဝ်ႉ ပဵၼ်ဢမႃႇသတိ ႁႂ်ႈဢဝ်ဢမႃႇသတိၼႃႇ ၵူႈတီႈ ၵူႈတီႈၼႆႉ ၽြႃးၸဝ်ႈဢလူဝ်ႇတေႃႇမီး။ သတိင်ႇၸ သင်ႇ ၽိၵ်ႉၶဝေႇ သဝတေႇၵၼ်ႇထိ ဝတႃႇမိ ၽိၵ်ႉၶဝေႇ ငႃႇၸေႇတယႃႇ ၺႃႇတေႃး သတိင်ႇၸ သတိတယႃႇ ၵေႃးလိင်ႇ သ ကပ္ပထိၵၼ်ႇတီႇ ဢလူင်းသုင်တေႃႇ ယၽႃႇၼၼႄႇ လေႃးၸႃႇတိႁူႉ ဢႁင်ႇ သင်ႇၼေႃး သယင်ႇ ဢၽယႃႇတိ ဝတႃႇမိ ႁေႃးတေႃႇမူႇ ၽြႃးပဵၼ်ၸဝ်ႈဝႃႈ တူဝ်တပႄးၶဝ်ဢိူၺ်း ၵူႈတီႈၵူႈလႅၼ်ၼၼ်ႉ ၵဝ်ၽြႃးလႄႈ ဢလူဝ်ႇမီးမႃးသတိဢိူဝ်ႈ။ ၼႆႉ မေႃဝႆႈၽြႃးပဵၼ်ၸဝ်ႈဝႃႈ ႁဵတ်းၶိုၼ်းလႃႇၼႆႉ ဢဝ်ၸႂ်ယုမ်ႇယမ်တီႈၽြႃးပဵၼ်ၸဝ်ႈ လီငၢမ်း ပေႃးမႃးၼင်ႈသႂ်ႇ မႃးၼင်ႈဢဝ်လီငၢမ်းၼႆႉ ပေႃးၼႆ ပေႃးဝႃႈတႄႉတႄႉ ၵူႈတီႈၵူႈလႅၼ်ၼၼ်ႉ ပၼမသတိႁၢႆ ပေႃးၼႆ ၸင်ႇဝႃႈ ၸႃႉၶိုၼ်ႈၵျွင်းမႃး ပေႃးယုမ်ႇယမ်တီႈၽြႃးပဵၼ်ၸဝ်ႈ ယၢင်ႈလူင်းမႃး တွင်းၽႃႇတိၼ်လူင်းမႃး ဢဝ်မႃးၽႅဝ်ၸုၵ်းဝႆႉယဝ်ႉ ပေႃးၼႆ ၶိုၼ်းၼင်ႈယေႃးလူင်းၵႂႃႇၼႆ တွင်းတိၼ်ယေႃးလူင်းၵႂႃႇၼၼ်ႉ ၼင်ႈယဝ်ႉ ၶီႈယဝ်ႉ တႄႉယဝ်ႉ ဢဝ်ၸႂ်ယုမ်ႇယမ်ၽြႃးပဵၼ်ၸဝ်ႈ ၵုင်ႇၸဝ်ႈၵဝ်ႈၸိုင် ဢရႁမၸ ၽၵဝႃႇသုင် ဢၵုင်ႇလူင်တင်းမူတ်းတင်းသဵင်ႈ ၽြႃးပဵၼ်ၸဝ်ႈၼႆႉ မျၢတ်ႈလူၼ်ႉပူၼ်ႉၼႃႇ ဢဝ်ၸႂ်ယုမ်ႇယမ် ဢဝ်တႃတူၺ်းသေၼႆႉ ဢေႃႈ ယုၵ်ႉထုတေႃႇၶုၼ်ၼၢင်းၽၢၼ်း ၶိုဝ်းဢုတိသတေႇပီႇ ႁၼ်ယဝ်ႉ။ ပေႃးၶၼ်ဢဝ်ၶိုၼ်းၸိုမ်းတူၺ်းၼႂ်းတူဝ်ၸႂ်ဢဝ်ၶိုၼ်း ၶႂ်ႈဝႃႈယဝ်ႉ ၼႆႉ ၶႂ်ႈဝႃႈယဝ်ႉ ယုၵ်ႉယဝ်ႉ ယုၵ်ႉယဝ်ႉ ၼႆႉ ဢၼ်ယုၵ်ႉမိုဝ်းႁဝ်းၼႆႉ ဢၼ်ႁဝ်းယုၵ်ႉမိုဝ်းႁဝ်းၶိုၼ်ႈ ပဵၼ်ၵမ်းပဵၼ်ၵမ်းၼၼ်ႉ ႁဝ်းႁူႉၸွမ်း ႁူႉၸွမ်း ဢၼ်ၼၼ်ႉ ၺႃႇၼသမ်ႇပယုတ်ႉ ၺၢၼ်ႇၼႆႉ မႃးသဵင်ႈၸွမ်းၵႃႈတီႈယုၵ်ႉတီႈၼၢမ်ႇ ယုၵ်ႉယဝ်ႉ ငုပ်ႉၵၼ်ယဝ်ႉ ၶီႈယဝ်ႉ ၶျႃႉလူင်းယဝ်ႉ ၵူမ်ႈယဝ်ႉ ၶီႈယဝ်ႉ ငွၵ်ႈၶိုၼ်ႈယဝ်ႉ တိုၵ်ႉယဝ်ႉ ယုၵ်ႉၶိုၼ်ႈယဝ်ႉ ၶီႈယဝ်ႉၼႆ ၼႆႉ ပႃးမႃးသတိၸွမ်းၵူႈတီႈ ၵူႈတီႈ ပေႃးၼႆ ပဵၼ်ဢုတတိင်ႇၸ ၽၢမ်ႇ ၽိၵ်ႉၶဝေႇ တပထိၵၼ်ႇၼီႇ ဝႃႇတႃႇမိ ဢၼ်ဝႃႈၼႆႉယဝ်ႉ။ ဢၼ်ယုၵ်ႉၼႆႉ ဢၼ်ယုၵ်ႉ ဢၼ်ယိုၼ်း ဢၼ်ၶီႈ ယိပ်း ဢၼ်ပွႆႇ ဢၼ်ၽႃႇၼႆႉ ပေႃးၵျၢင်ႉၸွမ်းၵၼ်ၼႆ ၵျၢင်ႉတိၵ်းတိၵ်း ၵျၢင်ႉတိၵ်းတိၵ်း ပေႃးၼႆၸိုင် မၼ်းဝႃႈၸိူင်ႉႁိုဝ် သိတေၼ နိယတေ လေႃးၵေႃး သိတေၼ ပရိၵတ်ႉသတိ ဧကထမ္မ တပေႇ ဧကထမ္မတ တပေႇဝ ဝတမၼ်ႇဝၵူႇ ၶႃႈဝႃႈ ၸဝ်ႈသြႃႇထိတိထႃႇရၵေႃႈ ႁၢင်ႈယိၼ်းလွတ်ႈဢဝ်ၵႂႃႇၵမ်းၼႆႉၼႃႇ။ သိတေၼ သိတိ လေႃးၵေႃး တတ လေႃးၵတေႃႇ နိယတေ သွင်ႇ သိတေၼ သိတိ လေႃးၵေႃး တတ လေႃးၵဵေႃႇ ပရိၵတ်ႉသတိ သွင်ႇၼီႇ သိတေၼ သိတရ သိႁု သုဝတေႃး ဧကထမ္မတ တၶုတေႃး တြႃးဢီႈ တပေႇဝ ဢလူင်းသုင်တေႃး တြႃး တုတိတႃႇယင်ႇ ဢၼ်ဝႃႈ ၵူႈဢသဵင်ႈတႃႇၸႂ်လႆႈ ဢၵုင်ႇၼႄတေႃး တတိ။